ၶႅၼ်ႇၵႂ်ႈ၊ ယႄႇႁႂ်ႈ ယႄႇၶႅၼ်ႇယွၼ်ႇ၊ ယႄႇထဝ်ႈ ယႄႇယွမ်၊ ယႄႇႁွမ် ယႄႇဢေႇ၊ ယႄႇလၢတ်ႈ ယႄႇၵႂၢမ်းၼူ ဝၢၼ်ႇၼိူဝ်ႁူဝ်ဢမ်ႇပႂ်ႈ၊ ယႄႇထဝ်ႈ ယႄႇပီး တၢင်မီးယူႇပႃႈၼႃႈ၊ ယႄႇတဵၼ်ႈ ယႄႇႁတ်း ၵတ်ႉဢမ်ႇၶဝ်ႈလၢႆသင်၊ ယႄႇလၢတ်ႈ ယႄႇၵႆ ယႄႇပႆ ယႄႇယၢၼ်ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢွၼ်ႇသၢဝ်ၼွင်ႉလဝ်ႈ ၵဝ်ၸႂ်ပီႈလႅဝ် ပီႈယင်းတွင်းဝႆႉတေႃႇမိူဝ်ႈလဵဝ် လွင်ႈၵႂၢမ်းႁၵ်ႉၼွင်ႉလၢတ်ႈၵႂႃႇမိူဝ်ႈၵွၼ်ႇၼၼ်ႉ ပီႈယင်းသိမ်းဝႆႉယူႇၼႂ်းၸႂ်။ ၼၢင်းၼွင်ႉဢိူၺ်း လိုမ်းယဝ်ႉႁိုဝ် လိုမ်းယဝ်ႉႁိုဝ် ၼွင်ႉဢွၼ်ႇႁူၺ်း သူၼၢင်းမီးလွင်ႈၸဵပ်းၸႂ်သင်ၼႃႇလႄႈ ၸင်ႇပႅတ်ႈပီႈႁဝ်းၸိူင်ႉၼင်ႇၼႆ။ ဝၢႆးလင်ဝူၼ်ႉတူၺ်း ၵႂၢမ်းႁၵ်ႉလူးလႄႈ မိူဝ်ႈႁဝ်းႁၵ်ႉၵၼ်ယူႇမိူဝ်ႈၼၼ်ႉ ၸုင်ယိပ်းမိုဝ်းသေၸွမ်းၵၼ်ၵႂႃႇတီႈလႂ်ၵေႃႈ ပိူၼ်ႈပေႃးဢၢမ်းလႆႈယူႇတၢင်းၶွႆႈ။ လိုမ်းယဝ်ႉႁိုဝ် ၼၢင်းၼွင်ႉဢိူၺ်း လိုမ်းယဝ်ႉႁိုဝ် ၼွင်ႉဢွၼ်ႇဢိူၺ်း သင်ၼၢင်းဝႃႈတေမူၼ်ႈ ပၢၼ် ၸၢႆးမႂ်းတေယိၼ်းၸႂ်ယူႇယဝ်ႉ။ ဝၢႆးလင်ဝူၼ်ႉတူၺ်း ၵႂၢမ်းႁၵ်ႉလူးလႄႈ မိူဝ်ႈႁဝ်းႁၵ်ႉၵၼ်ယူႇမိူဝ်ႈၼၼ်ႉ ၸုင်ယိပ်းမိုဝ်းသေ ၸွမ်းၵၼ်ၵႂႃႇ တီႈလႂ်ၵေႃႈ ပိူၼ်ႈပေႃးဢမ်ႇလႆႈယူႇတၢင်းၶွႆႈ။ လိုမ်းယဝ်ႉႁိုဝ် ၼၢင်းၼွင်ႉဢိူၺ်း၊ လိုမ်းယဝ်ႉႁိုဝ် ၼွင်ႉဢွၼ်ႇဢိူၺ်း၊ သင်ၼၢင်းဝႃႈ တေမူၼ်ႈၸႂ်ၸူဝ်ႈတေႃႇပၢၼ် ၸၢႆးမႂ်းတေယိၼ်းၸႂ်ယူႇယဝ်ႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9949 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈမႃး ႁူပ်ႉထူပ်းထိုၵ်ႇၺႃး တီႈငဝ်းၶဝ် ၼႃႇလီႇၵွင်မွင်းယၢမ်းမႅတ်ႈမႃး ပေႃးထိုင်ဝၼ်းၽိတ်ႈၼင်ႇၼႆၵေႃႈ မိူဝ်ႈၼႆႉပဵၼ်ၽိတ်ႈ 7 ၶမ်ႈၼႆလႄႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ လွမ်မုၼ်တူၼ်ၸႂ် ပၼ်သဵင်ၵွင်သဵင်မွင်း ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ လွမ်မုၼ်တူၼ်ၸႂ် ပၼ်ၼမ်ႉၵႂၢမ်း ပုၵ်ႉတီႈၼိုင်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႇ ဢမတၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၼမ်ႉၵႂၢမ်း ၼွင်ႉလိုမ်းယဝ်ႉႁိုဝ် ပီႈၼွင်ႉႁဝ်းၶႃႈၼေႃႈ ၶုၵ်းၶူၼ်ႉဝူၼ်ႉထိုင် ၼႂ်းၸၢတ်ႈၼႂ်းပၢၼ် ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇလႄႈ ၸိူဝ်ႉၸႃႉပီႈၼွင်ႉႁဝ်းၶႃႈ သိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် ၶႅၼ်းတေႃႈလႆႈပဵၼ် ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ဢမ်ႇဝႃႈ ၵၢပ်ႈပၢၼ်ၵဝ်ႇ ၵၢပ်ႈပၢၼ်မႂ်ႇ ၼင်ႇႁိုဝ် ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်းလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈလီဝႆႉလီၸင်းလီၸၢၼ်း ယႃႇပေလႆႈဝိၼ်ၵွင်လင်ပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃၵႂၢမ်းၶႃႈ ၸွႆႈၵၼ်ဢုပ်ႇ ၸွႆႈၵၼ်လၢတ်ႈ ၸွႆႈၵၼ်ထွမ်ႇ ၸွႆႈၵၼ်ယိၼ်း တၢင်းယိင်းလႄႈၸၢႆး ၸၢႆးလႄႈယိင်း ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ်ၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး တူဝ်လူတူဝ်တူၺ်း တူဝ်တႅမ်ႈတူဝ်တွင်း လိၵ်ႈလၢႆးတႆးႁဝ်းၶႃႈ ၸွမ်းၵၼ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်ႉၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၶႃႇထႃႇသၢင်ႈၸႂ်ပၼ်ယဝ်ႉသေလႄႈ ၽိတ်ႈပၢင်းၵႂႃႇဝႆႉပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈပူႇၸေႃႇၵူဝ်းၵွႆႇၶွင်တႄႉတႄႉၵၼ်။ မိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ လႅမ်ႈၸေႈလိူင် ဝႆႉၽၢႆႇၶႂႃမိုဝ်းႁဝ်းၶႃႈ ဝၢႆႇၼႃႈၶဝ်ႈႁႃၶဵင်ႇၽြႃး ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆးၶႃႈ ဝၼ်းမိူဝ်ႈၼႆႉၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တေလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် တႃႇတီႈတေလႆႈပဵၼ်ၸဝ်ႈတႃႇၼ လူႇသင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ လူႇတူၼ်ႈငိုၼ်းဢွၼ်တၢင်း တီႈတေၶဝ်ႈဝႃႈ ၼႂ်းပီသႃႇသၼႃႇ 2567 ဝႃႇ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇတူင်ႇ ဝဵင်းလီႉ ၸႄႈတွၼ်ႈလမ်းပုၼ်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ တေမီးတၢင်းၽွမ်ႉၽဵင်ႇၽွမ်ႉႁဵင် ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ် ၸူႉတုမ်ပွင်လေႃးၵၼ် ၵူႈၸိူဝ်ႉၶိူဝ်းၵူႈၽႃႇသႃႇ ၵႂႃႇလူႇၵၢပ်ႈဢၢပ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 8 မႂ်ႇၶိုၼ်ႈ 9 ၶမ်ႈ ဝၼ်းမိူဝ်ႈႁိုဝ်းၼႆႉယဝ်ႉၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလိုၼ်းသုတ်းယဝ်ႉၼေႃႈ။ ပေႃးတေဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၵႂႃႇ ၵေႃႈဢမ်ႇလူဝ်ႇႁူမ်ႈႁွမ်းပွင်ယဝ်ႉ ပိၵ်ႉဝၼ်းမိူဝ်ႈၽုၵ်ႈယဝ်ႉ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၼေႃႈ ၸိူဝ်းၸမ်ပႆႇလႆႈႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပူၼ်ႉဝၼ်းတီႈ 14 ၵႂႃႇ လူႇၵၢပ်ႈဢၢပ်ႈ ယၢတ်ႇၼမ်ႉၶႂၢမ်းတဝ်ႈယဝ်ႉၼႆၵေႃႈ ဢမ်ႇလူဝ်ႇႁူမ်ႈႁွမ်းပွင်ယဝ်ႉၼေႃႈ။ မိူဝ်းၼႃႈမီးပၢင်ပွႆးထႅင်ႈ ၸွင်ႇၵွႆႈမႃးၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉတႆးႁဝ်းၶႃႈထႅင်ႈ။ ၵူၺ်းၼႃႇဝႃႈ ၼင်ႇႁိုဝ်ႁူဝ်တေဢမ်ႇလႆႈႁိူတ်ႇႁၢင် တေဢမ်ႇလႆႈႁႅင်ႈ ၵုသူဝ်ႇၽွၼ်းလီႁဝ်း မေႃထၢပ်ႇမေႃထႅင်ႈ ပၢၼ်ပဵၼ်ၵူၼ်း တၢင်းပဵၼ်ယူႇ ငိုၼ်းၶမ်းပိတ်ႉၸေး လွင်ႈၵိၼ်လွင်ႈယမ်ႉ လွင်ႈၵႂႃႇၼုင်ႈ လွင်ႈၵႂႃႇလွင်ႈပႆ လွင်ႈၼုင်ႈလွင်ႈဝႆ ႁဝ်းတေၸေႇၸုင်ႇၵေႃႈ ၵွပ်ႈပိူဝ်ႈဝႃႈ ႁဝ်းႁၼ်တၢင်းဢယေးယႂ်ႇ ၵၢၼ်ပွင်ၵၢၼ်လီ ၵွင်မူႇၵုသူဝ်ႇ ၵဵဝ်ႇလူၺ်ႈလွင်ႈတႃႇၼပႃႇရမီႇ ၼႂ်းပၢၼ်ပဵၼ်ၵူၼ်းၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉလႆႈႁူမ်ႈႁွမ်းပွင်ယဝ်ႉၼႆၵေႃႈ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼတၢင်းလီ ၵွင်မူႇၵုသူဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၸိူဝ်းၸမ်ပႆႇလႆႈႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၼေႃႈ။ ပိုတ်ႇၽုၺ်ႇပၼ် မိူဝ်ႈၽုၵ်ႈ ပဵၼ်ဝၼ်းလိုၼ်းသုတ်းယဝ်ႉၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၽုၵ်ႈတေပဵၼ်ဝၼ်းသိၼ်ဝၼ်းၽြႃး လိူၼ် 8 မႂ်ႇၶိုၼ်ႈ 8 ၶမ်ႈ မွင်ၵေႃႉတေၵႂႃႇႁူမ်ႈႁွမ်းပွင်ၵၼ် ဝၼ်းမိူဝ်ႈၽုၵ်ႈယူႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 12 လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 8 မႂ်ႇၶိုၼ်ႈ 7 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁေႃႇၶဝ်ႈမုၼ်း တႃႇဝုၼ်ႇပုၼ်ႈၽွၼ်း တေၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်မူႇၵုသူဝ်ႇ။ ယဝ်ႉၵေႃႈ ပီၼႆႉ ၶဝ်ႈဝႃႇပဵၼ်ပထမဝႃႇ တေၵႂႃႇသိုဝ်ႈတၢင်းဝၼ်းၸၼေႇ ဝၼ်းသဝ် တီႈ 20 လိူၼ် 8 မႂ်ႇၶိုၼ်ႈ 15 ၶမ်ႈ တေပဵၼ်လိူၼ် 8 မူၼ်းတဵမ်ႁူၺ်ႈ။ ဝၼ်းၼၼ်ႉပဵၼ်ဝၼ်းၶဝ်ႈဝႃႇ သြႃႇတၵႃႇ ၵူၼ်းဝၢၼ်ႈၵူၼ်းလမ် ပိူၼ်ႈတေၶဝ်ႈဝႃႇၵၼ် ၼႂ်းဝၼ်းၸၼေႇ ဝၼ်းသဝ် တီႈ 20။ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇၸဝ်ႈ သၢင်ႇၸဝ်ႈၸၢင်း ပူႇသိၼ်ၼၢႆးသိၼ် ပိူၼ်ႈတေၶဝ်ႈဝႃႇၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 21 ၼႂ်းလိူၼ် 8 လွင်ႈ 1 ၶမ်ႈၼၼ်ႉၶႃႈ ၶဝ်ႈဝႃႇပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်လိူၼ် 8 ဢမ်ႇဝႃႈ 8 မႂ်ႇ 8 လွင်ႈၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢၢင်ႇၵႃး ၸိူဝ်ႉၶိူဝ်းတႆးႁဝ်းၶႃႈ။ ပေႃးပဵၼ်လိူၼ် 8 8 မႂ်ႇ 8 လွင်ႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းလုၵ်ႈဝၼ်းဢၢင်ႇၵႃး။ ၶႃႈႁဝ်းပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃး လူးပေႃႇၸေးလေး ၶႃႈႁဝ်းတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈလီၵူဝ်းၵႂၢႆႇတႆႈၼႃႈ။ ၵွပ်ႈပိူဝ်ႈဝႃႈ ပေႃးထိုင်လိူၼ်မႃႉၶမ်းႁဝ်း မၼ်းႁဵတ်းႁႂ်ႈၼမ်ႉၵၢမ်ႇၵဵဝ်ႇၸတႃႇႁဝ်း မၼ်းတေဢူၼ်ႈတေပိူဝ်ႉ ႁဵတ်းႁႅင်ႈၵေႃႈ ႁိူဝ်ႉလႆႈသုမ်းလႆႈသဵင်ႈ ပႅတ်ႈလၢႆလၢႆ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ၼမ်ႉၵၢမ်ႇၵဵဝ်ႇၸတႃႇ ဝႃႇသၼႃႇၶွင်ႁဝ်း တေဢမ်ႇဢူၼ်ႈ တေဢမ်ႇပိူဝ်ႉ တေဢမ်ႇႁိူဝ်ႉ တေဢမ်ႇဝဝ်း တေဢမ်ႇမွင် တူၵ်းထွင်ဝၢၼ်ႈမိူင်းလႂ် ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ်။ မိူဝ်ႈလႂ်ႁဝ်းလႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တႄႉတႄႉမႃးတႆႈ မၼ်းတေပဵၼ်ပုၼ်ႈၽွၼ်းလီ တေႃႇၼမ်ႉၵၢမ်ႇၵဵဝ်ႇၸတႃႇ ဝႃႇသၼႃႇ ၵုသူဝ်ႇၶွင်ၽႂ်မၼ်း။ ပေႃးၸိူင်ႉၼင်ႇၼၼ် ၵူၼ်းဝၼ်းဢၢင်ႇၵႃး တႆႈလႆႈၶႃႈ။ ဢမ်ႇၼၼ်ၵေႃႈ ၸိူဝ်းၸႃႉပဵၼ်တၢင်ႇလုၵ်ႈဝၼ်း ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ လိူၼ်လႂ်ပဵၼ်လိူၼ်မႃႉၶမ်းႁဝ်း ယႃႇပေလႆႈၵၢတ်ႈလႆႈၵျႃႉလႃးလႃး။ ၵူၺ်းၼႃႇဝႃႈ ယႃႇပေတႆႈၺႃး ၼႂ်းဝၼ်းတီႈမၼ်းပဵၼ်မႃႉၶမ်းႁဝ်း ၼႂ်းလုၵ်ႈဝၼ်းႁဝ်း တီႈပဵၼ်လိူၼ်မႃႉၶမ်း။ မိူၼ်ၼင်ႇၵူၼ်းဢၢင်ႇၵႃး ဢမ်ႇလီတႆႈႁူပ်ႉထူပ်းၺႃးဝၼ်းဢၢင်ႇၵႃး ပေႃးပဵၼ်လိူၼ် 8 ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတွင်ႈထၢမ် ပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 8 ၸွင်ႇလႆႈ တွပ်ႇႁႂ်ႈမၼ်းပီၸႅင်ႈလႅင်းလီၵေႃႈ လႆႈတၢင်းပၢၵ်ႇလီတႆႈၼႃႈ ဢမ်ႇလီၵၢတ်ႈလီၵျႃႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း။ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီ။ ၵေႃႉတီႈမႃးႁပ်ႉဢဝ်ဢႃႇၼႃႇ တေပႃးဢဝ်ၼႃႈဝၢၼ်ႈၼႃႈႁိူၼ်း ယုပ်ႈယွမ်း ၼႃႈၵၢၼ်တေယုပ်ႈယွမ်း၊ ဢမ်ႇလီႁဵတ်းၶႃႈလွင်ႈၼႆႉငိူင်ႉဝႄႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆးဢေႃႈ၊ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ။ ပၢႆဢမ်ႇပေႃး မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ၸိုဝ်ႈဝႃႈ ဢမ်ႇလူႉႁၢႆတၢႆပႅတ်ႈၼႆၵေႃႈ တေလႆႈပဵၼ်ယေႃးၵႃႇၶၢၼ်ၸႂ်ၼႂ်းပၢၼ်ၵူၼ်း၊ ဢမ်ႇလီတေၼႃႈႁိူၼ်းလႃးလႃး။ ၼႂ်းဝၼ်းမိူဝ်ႈၼႆႉ ၶိူဝ်းတႆးႁဝ်း ပိူၼ်ႈဢမ်ႇႁဵတ်းယဝ်ႉဝႃႈ၊ ပိူၼ်ႈတေပႂ်ႉၵၼ်ၵေႃႈပုၼ်ႉဢေႃႈ။ ဝၢႆးဢွၵ်ႇဝႃႈ ၼႂ်းဝႃႇ 3 လိူၼ်ၼႆႉၵေႃႈ ပိူၼ်ႈတေတူၺ်းဢၵျၢင်ႉၵၼ်ၵွၼ်ႇ လွင်ႈတေၼႃႈႁိူၼ်းတႃယေးၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၼႆႉတႄႉ ပဵၼ်ပုၼ်ႈၽွၼ်းလီၼႃႇ။ ၵွပ်ႈပိူဝ်ႈဝႃႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ် ဢမ်ႇမီးယၢၼ်ႇသူႇၽေးၶဵၼ် ယႃႇတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းဝၼ်းမိူဝ်ႈၼႆႉ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽႃႇ 13 ၸိုဝ်ႈဝႃႈ ၽူႇမိပလေႃးယၢမ်း။ ယၢမ်းပဵၼ်မင်ႇၵလႃႇတႃႇဝဵၵ်ႈ ၸွၼ်ႉယႃႉထူမ်ၼႃးလိၼ် လႆႈသိုဝ်ႉလႆႈၶၢႆတီႈလိၼ်။ ဢူဝ်ႈ ၶႅမ်ႉၼႃႇမိူဝ်ႈၼႆႉ လဵင်ႉၸဝ်ႈတီႈၸဝ်ႈတၢင်းပႃး ယုၵ်ႉၸိုဝ်ႈဝႃႈ ဢၼ်ၼႆႉၶႃႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇ 66 ပၼ်ၶိုၼ်ႈ ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇဢဝ် ၶူဝ်းၵုၼ်ႇဢဝ် တူင်ႉဢဝ်ၼိုင် မၼ်းတၵ်းတေလႆႈၸဵဝ်းၶၢႆၶႃႈ။ ၶႂၼ်ၽႂ်ပၢႆႁွင်ႉၶႂၼ် ၶႂၼ်ၵေႃႈမႃး ပေႃးၵဵဝ်ႇၸႃႉလွင်ႈၽုၵ်ႇသွမ်ႈ မိူဝ်ႈၼႆႉ ဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇ တေၸႃႉသႂ်ႇၽုၼ်ႇသႂ်ႇပုၺ်ၵေႃႈလႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႄႈၼႂ်းသူၼ်ပႃး 16 လႅမ်ႈၶႃႈ။ ပၢႆဢမ်ႇပေႃးပဵၼ်ဝၼ်းတဵမ်ဝၼ်းလူၼ်ႉ ၵဵဝ်ႇၼမ်ႉတွၼ်းၽွၼ်းလီ ႁဝ်းတၵ်းတေလႆႈတဵမ် တေႃႇပေႃးလူၼ်ႉ တေႃႇပေႃးလိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၼုင်ႈ လိူဝ်ဝႆလိူဝ်ၵႂႃႇ လိူဝ်ၽႆးလိူဝ်ၵိၼ်လိူဝ်ယမ်ႉ ၼၼ်ႉၶႃႈယဝ်ႉ ဝၼ်းတဵမ်ဝၼ်းလူၼ်ႉ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထႃႈ ၶူၼ်ႁူဝ်ငေႃႉ ၶူၼ်ႁူဝ်ၵႅတ်ႇ ၼိပ်ႉတိၼ်ၼိပ်ႉမိုဝ်းၵေႃႈ လႆႈလီၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်းၵေႃႈထုၼ်းၶႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ တွင်ႈထၢမ် ၼၢမ်ႇၵၢမ်ႇ ၵဵဝ်ႇၸတႃႇ ဝႃႇသၼႃႇ ထိုၵ်ႈၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇ မႃးၵူဝ်းၵႆႇ တႆႈၵူႈပၢတ်ႈပၢတ်ႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၶေႃႈယွၼ်းသူးတွင်းတိူင်း လႆႈႁူပ်ႉထူပ်းထိုင်ၺႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်းသေလႄႈ ၸဵမ်မၼ်း ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း သြႃႇလီသြႃႇမျၢတ်ႈ သၢႆၽိူၵ်ႇသၢႆၶၢဝ် မႁႃႇမႅတ်ႉတႃႇ ၵႃႇထႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တူဝ်တႅမ်ႈတႄႉတႄႉ ၵႃႇထႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တူဝ်ၵျုၵ်ႉတူဝ်မုၼ်းတႄႉတႄႉ ၵႃႇထႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် သြႃႇသမႃး လႆႈၵျုၵ်ႉမုၼ်း ပဝ်ႇၶႃႇထႃႇ သၢင်ႈၸႂ်ပၼ် ၶွင်တႄႉတႄႉ လႄႈလႂ်ပၢတ်ႈလႂ် လႆႈၽိတ်ႈပၢင်း ပုၵ်ႈၸေႃႇ ၶွင်တႄႉတႄႉ မႃးၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ ၼၢမ်ႇၵၢမ်ႇ ၵဵဝ်ႇၸတႃႇ ဝႃႇသၼႃႇ လႆႈႁိူဝ်ႈႁိူင်းပိူင်းသႂ်သေလႄႈ လႆႈႁူပ်ႉထူပ်းထိုင်ၺႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ပၢႆဢမ်ႇပေႃး ပဵၼ်တီႈတၢင်းႁၵ်ႉ မႅတ်ႉတႃႇ ဢီးလူ တေႃႇဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းသေလႄႈ ပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းၼႂ်းၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈယုၵ်ႉယွင်ႈတၢင်းပဵၼ်ယူႇ တူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈၵၢၼ် ၸိူဝ်ႉၶိူဝ်းၶွင်ပေႃႈမႄႈ တေလီသေဢွၼ်တွၼ်းသေၵဝ်ႇ တေပိုတ်ႇၽုၺ်ႇၵၢၵ်ႇသေႃး ၽၵ်းတူသဵၼ်ႈတၢင်း ႁႂ်ႈၼၢမ်ႇၵၢမ်ႇ ၵဵဝ်ႇၸတႃႇ ဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းသေလႄႈ ၽႆးၸပ်းတဵၼ်းတႆႈ ၼႂ်းၶၢဝ်းယၢမ်းၸမ်ၸမ်ၼႆႉ ၽႆးၸပ်းတဵၼ်းတႆႈ ဝၼ်းတၼင်းလႃႇ ဝၼ်းၸၼ်တီႈ 15 ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မႅတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆး ပဵၼ်ပုၼ်ႈၽွၼ်းလီၶႃႈ။ တႆးၵၢင်ၼႂ်လႆႈ ၵၢင်ၶမ်ႈလီဢေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇၼႆႉၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈၼေႃႈ။ ပေႃးႁဝ်းတေၵႂႃႇၼႂ်းဝဵင်း တေၵႂႃႇတီႈၵျွင်းၼႆၵေႃႈ ႁူမ်ႈႁွမ်းပွင်ပိတ်ႉၸေးဝုတ်ႉထုငိုၼ်း မိူဝ်ႈၽုၵ်ႈပဵၼ်ဝၼ်းလိုၼ်းသုတ်းယဝ်ႉၶႃႈ။ ယဝ်ႉၵေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈ ၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင်တီႈၼၼ်ႈ မိူဝ်ႈၽုၵ်ႈပဵၼ်ဝၼ်းလိုၼ်းသုတ်း လၢတ်ႈယဝ်ႉလၢတ်ႈထႅင်ႈ ပီႈၼွင်ႉႁဝ်းၶႃႈ ၵူဝ်ပီႈၼွင်ႉႁဝ်းၶႃႈ လႆႈတူၵ်းလၢတ်ႈတူၵ်းလိုၼ်းၵၼ်ၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလမ်းပုၼ်းဢေႃႈ ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်း မႃးၼႂ်းဝဵင်းလမ်းပုၼ်းဢေႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ တၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသေႇယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် မႃးၼႂ်းမႄႈၸႅမ်ႇၶႃႈ။ တူင်ႇဝဵင်း ၸႄႈဝဵင်းမႄႈၸႅမ်ႇၵေႃႈ ယူႇတၢင်းလင်လွႆဢိၼ်းထၼူၼ်းပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၵႂႃႇပူႇၸေႃႇတီႈသႅင်ႇၼွင်ႉၼၢင်းလႅင် ႁူမ်ႈႁွမ်းပွင်လႆႈတီႈၼၼ်ႈ တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ မိူဝ်ႈၽုၵ်ႈပဵၼ်ဝၼ်းလိုၼ်းသုတ်း ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉ ပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ပီၼႆႉပဵၼ်ၽူႈမီးၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ ၼႂ်းလုၵ်ႈဝၼ်းဢူၼ်ပိူဝ်ႉၼႆလႄႈ ယႃႇပေၵိုင်ႉၵၢင်ႉ ၵလိုတ်ႈၵလၢတ်ႈ ဢဝ်ၵမ်ၸႂ်ၸေႇတၼႃႇ ဢဝ်ၵမ်ၸႂ် လေႃးၽ တေႃးသ တၼ်ႇႁႃႇ ၵိလေႇသႃႇ ဢွၼ်ႁူဝ်ထူဝ်းတၢင်း ၵွပ်ႈပိူဝ်ႈလုၵ်ႈဝၼ်းႁဝ်း ပဵၼ်ဝၼ်းဢူၼ်ဝၼ်းပိူဝ်ႉ ၼႂ်းၽွင်းယၢမ်းပီၼႆႉၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇဝႃႈ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း သိုဝ်ႉထူင်ပႅၵ်ႉထိုၵ်ႇပႅၵ်ႉတႃႇ တီႈတေမႃးႁွမ်သိမ်းငိုၼ်းၶမ်းပိတ်ႉၸေး ၵူၼ်းဝၼ်းသွၵ်ႉၵျႃႇ ပိူၼ်ႈလႄႉၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇလႄႈ သီၵမ်ႇထဝ်ႈ။ ၵူၺ်းၼႃႇ ဢႃႇၼႃႇဢမ်းၼၢတ်ႈဝႃႇသၼႃႇႁဝ်း ပၢတ်ႈထၼႃႇႁႂ်ႈမၼ်းႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီၼမ်ႉထၢၼ်ၼမ်ႉသၵျႃး ၼင်ႇႁိုဝ်သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၸွမ်းမႃး ၼႂ်းထူင်ၼႂ်းထွင်း တေႁွမ်ပွင်ပိတ်ႉၸေးငိုၼ်းၶမ်း ၼမ်လိူင်ႇလႆႈ ၵူၼ်းဝၼ်းသွၵ်ႉၵျႃႇ လႄႉၵၼ်သုင်းသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်းသွင်ႇၸႂ်ႉ သီၶဵဝ် သီလိူင် သီလမ် ၵူၼ်းဝၼ်းသွၵ်ႉၵျႃႇ ပီႈၼွင်ႉႁဝ်းၶႃႈၼေႃႈ။ တင်းမႄႈလိမ်းမႄႈတႅင်ၶႃႈ ႁူမ်ႈႁွမ်းပွင်ပူႇၸေႃႇၵူႈၵၢႆႇလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၶၢမ်ႈၶူဝ်မႄႈၼမ်ႉပိงၵျေႃႇလႄး ၵႂႃႇၼႃႈၽၢႆႇတၢင်းဢွၵ်ႇ တေၵႂႃႇၺႃးတၢင်းၽႄ တီႈၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင် ပႂ်ႉထႃႈထွမ်ႇယိၼ်းၶႃႈၼေႃႈ။ ဝၢႆးပွႆးယဝ်ႉ တေမႃးႁေႃးထႅင်ႈ ၼႃႇမၸိုဝ်ႈသဵင်ၼေႃႈ။ တေဢမ်ႇပႆႇလႆႈယိၼ်းၵၼ်ယဝ်ႉ ယႃႇပေၸႂ်လဵၵ်ႉ။ ၵူၺ်းၼႃႇ ဝတ်ႉထုငိုၼ်းၼၼ်ႉတႄႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ တေဢဝ်လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ၵူႈမၢတ်ႈၵူႈပျႃး ၵူႈမူးၵူႈပေႉ ၶႃႈႁဝ်းပေႃႈၸေးလေး တေဢဝ်ၸုတ်ႉတုမ်ပွင်လေႃးၵၼ် လူႇၵၢပ်ႈဢၢပ်ႈတင်းသဵင်ႈ လႆႈဝတ်ႉထုငိုၼ်းၵႃႈႁိုဝ် တေမႃးပွင်လႅင်းၼႄပၼ် မိူဝ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ တေလူႇၵၢပ်ႈဢၢပ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 14 ၼႆႉယဝ်ႉ ဝၼ်းမိူဝ်ႈႁိုဝ်းၼႆႉယဝ်ႉ ပီႈၼွင်ႉႁဝ်းၶႃႈ။ ၸႆးပရႃႇၵၢၼ် မိူင်းၽၢင် ႁူမ်ႈႁွမ်းပွင် ပူႇၸေႃႇၵူႈၵၢႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉပေႃႈ ပေႃႈတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်း ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ႁူမ်ႈႁွမ်းပွင် ပူႇၸေႃႇၵူႈၵၢႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၸိူဝ်းၸႃႉ ပီႈၼွင်ႉႁဝ်းၶႃႈ ယူႇတၢင်းမိူင်းပၢဝ်ႉ ႁူမ်ႈႁွမ်းပွင် ပူႇၸေႃႇၵူႈၵၢႆႇလႆႈ တီႈၼၢင်းၽိူၵ်ႇဢၢင်ႇၶၢဝ် တႃႇတီႈတေၽႆးၸပ်းတဵၼ်းတႆႈ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 15 ၼႆႉၶႃႈ။ ဢဝ်ၸူၵ်ႈဢဝ်လၢပ်ႈ ဢဝ်တၢင်းမၢၵ်ႈတၢင်းမီး ပိုတ်ႇၽုၺ်ႇၼၢမ်ႇၵၢမ်ႇ ၵျူဝ်ႇၸတႃႇ ၼင်ႇႁိုဝ် ၵၢမ်ႇၸတႃႇ ဝႃႇသၼႃႇ တေလႆႈႁူပ်ႉထူပ်းထိုင်ၺႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေလႆႈၸႂ်ႉ တေလႆႈၸၢမ်း တေလႆႈႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇတၢင်းလီ တီႈႁဝ်းၶႃႈ ပၢတ်ႈထၼႃႇမႃး သူးတွင်းတိူင်ႇ တေႃႇၼႃႈ တီႈၼၢင်းၽိူၵ်ႇဢၢင်ႇၶၢဝ် ဝၼ်းတၼင်းလႃႇ ဝၼ်းၸၼ် တီႈ 15 ၵၢင်ၼႂ်လႆႈ ၵၢင်ၶမ်ႈလႆႈၼေႃႈ။ တၢင်းမိူင်းပၢဝ်ႉ ပူႇၸေႃႇၵူႈၵၢႆႇ ႁူမ်ႈႁွမ်းပွင် တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၼေႃႈ သႅင်ႇၸိၼ်းၸႅင်ႈၸေႈၶႃႈ တႃႇတီႈယၢမ်းယူႇတီႈဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈသုတ်ႉမိူဝ်းယူႇ ၶၢႆႉမိူဝ်းယူႇတီႈႁိူၼ်း တီႈႁိူၼ်းပိူၼ်ႈ တီႈႁိူၼ်းမႄႈထဝ်ႈၵီႈ တီႈပိူၼ်ႈႁဵတ်းထူဝ်ႇၽူးၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ယူႇႁၢင်ဝၢၼ်ႈၵွင်းမႆႉႁႆး ႁၢင်ဝၢၼ်ႈၵွင်းမႆႉႁႆး တီႈလင်ၶႃးႁိူၼ်းပိူၼ်ႈ ပဵၼ်သီၸွမ်ပိဝ်ထႆးၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်းတီႈႁိူၼ်းၶွင်မႄႈထဝ်ႈၵီႈ တီႈပိူၼ်ႈႁဵတ်းထူဝ်ႇၽူးၶၢႆ တီႈႁၢင်ဝၢၼ်ႈၵွင်းမႆႉႁႆး ႁၢင်ဝၢၼ်ႈၵွင်မႆႉႁႆၼၼ်ႉၶႃႈၼေႃႈ။ မိူဝ်ႈပုၵ်ႈၸေႃႇတီႈ ႁိူၼ်းမႄႈထဝ်ႈၵီႇ ထူဝ်ႇၽူး ၼွင်ႉၼၢင်းႁွမ် ၵေႃႈယူႇတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးယူႇတၢင်းပၢင်ပေႃႇၵွင်လူမ်း သႅၼ်ႁႆမႁႃႇထၢတ်ႈ မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ တၼ်းၶိုတ်းယူႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလိုၼ်းသုတ်းယဝ်ႉၼေႃႈ။ ၼႂ်းၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၵူၼ်းသွၵ်ႈၵျႃႇ မိူဝ်ႈၼႆႉပဵၼ်ဝၼ်းသွၵ်ႈၵျႃႇၼေႃႈ။ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃး ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၸၼေႇဝၼ်းသဝ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ။ ၵူၺ်းၼႃႇဝႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ တေသိုဝ်ႉလူတ်ႉလႃးၵႃးၶီႇၶိူင်ႈၸၢၵ်ႈၵၼ်ၼေႃႈ ၵႂႃႇသိုဝ်ႉၵၼ်ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 15 လႆႈလီၶႃႈ။ လိူၼ်မူၼ်းလူး ပေႃႈၸေးလေး ဢူဝ်ႈ ၶႅမ်ႉၶႃႈဢေႃႈ။ ၼႂ်းလိူၼ် 8 မူၼ်း ၼႂ်းလိူၼ် 8 မူၼ်း ဝၼ်းၶဝ်ႈဝႃႇၵေႃႈ လႆႈလီၶႃႈ။ ပေႃးပိူၼ်ႈပိၵ်ႉသႅင်ႇၵၼ်ၼေႃႈ ဝၼ်းၸၼေႇဝၼ်းသဝ် တီႈ 20 လိူၼ် 8 မႂ်ႇၶိုၼ်ႈ 15 ၶမ်ႈ လိူၼ် 8 မူၼ်း သိုဝ်ႉလႆႈၶႃႈ လူတ်ႉလႃးၵႃးၶီႇ ပီႈၼွင်ႉႁဝ်းၶႃႈၼေႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း လဵင်ႉၶွင်လိပ်းၶွင်ၶဵဝ်ၵေႃႈ လဵင်ႉမၢၵ်ႇမႆႉဢေႃႇၸႃႇ ၶဝ်ႈမုၼ်းၼမ်ႉၼူမ်းၼႆၵေႃႈ ပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 15 ၼၼ်ႉ လဵင်ႉလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႂႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ၶိုၼ်ႈၵႂႃႇပႃႈၼိူဝ် ပုၵ်ႈၸေႃႇတီႈသုမ်ႇဢွၼ်ႇဢွၼ်ႇၼႃႇ ႁူမ်ႈႁွမ်းပွင်တီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ တၢင်းဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ ယဝ်ႉၵေႃႈ တၢင်းမႄႈၶၸၢၼ်း ပူင်ၼမ်ႉမႆႈ ၵႂႃႇတီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ႁူမ်ႈႁွမ်းပွင်တီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ဝၼ်းမိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸေႃးတၵႃႇ ဢလူဝ်း ပီႈၼွင်ႉတၢင်းမိူင်းတႆးၶႃႈၼႆႉၼေႃႈ။ ဢၼ်ၼႆႉၵေႃႈ မီးၼၢင်းမျႃႉဢွၼ်ႇ ႁူဝ်ထူဝ်းတၢင်း တၢင်းၼႃႈႁိူၼ်းတႃယေး ပီႈၼွင်ႉႁဝ်းၶႃႈ ၸႃႇတိမိူဝ်ႈလဵဝ်ၵေႃႈ ယူႇတၢင်းဝၢၼ်ႈတႂ်ႈ ဝဵင်းလၢင်းၶိူဝ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် လႆႈပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်းၵမ်ဝႃႇ လူႇတဵၼ်းၶဝ်ႈဝႃႇ လူႇတူၼ်ႈငိုၼ်းဢွၼ်တၢင်းၶဝ်ႈဝႃႇ ပဵၼ်ဝတ်ႉထုငိုၼ်းထႅင်ႈ 5000 ပျႃး 5000 ပျႃး တၢင်းမိူင်းတႆးၶႃႈ။ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ပုၼ်ႈၽွၼ်း ဢၼုမေႃးတၼႃႇ သႃႇထုၸွမ်း ၼႃႈႁိူၼ်းတႃယေး ၽူႈဢွၼ်ႁူဝ်ထူဝ်းတၢင်း မႄႈပႃႈသႅင်ၶႃႈ။ လူႇပၼ်ၽူႈႁဵတ်းဝူတ်ႉႁဵတ်းၵၢမ်ႇ ၵေႃႉႁဵတ်းဝူတ်ႉႁဵတ်းၵၢမ်ႇ ႁူမ်ႈလူၺ်ႈၽယွင်းတႅင်ႇၶႃႈၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈတႃႇၼပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 200 ဝၢတ်ႇ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ ၸၢႆးၼွင်ႉ သႃႇလီႇယႃႉ ႁူမ်ႈလူၺ်ႈၼႃႈႁိူၼ်းတႃယေး လူႇၵၢပ်ႈဢၢပ်ႈတႃႇ ၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်းထႅင်ႈ 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးၼၢႆးပုၼ်ႇၼ ၼၢင်းဢွၼ်ႇ ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် လႆႈသၢင်ႈပႃႇရမီႇ ႁူမ်ႈႁွမ်းပွင်ၵၼ် ပဵၼ်ဝတ်ႉထုငိုၼ်း ႁဵတ်းဢၢင်ႈသၢင်ႈပွင်တႃႇ ၸၢတ်ႈၼႆႉၸၢတ်ႈၼႃႈ ဝတ်ႉထုငိုၼ်းထႅင်ႈ 100 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵိုတ်းထႅင်ႈတၢင်းၼမ် ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249. ၼွၼ်းၵေႃႈဢမ်ႇလပ်းယဝ်ႉ ၸၢႆးမႂ်းမႆႈၸႂ်ၸွမ်းယူႇ မိူဝ်ႈသူလႄႈႁဝ်း ၸုင်ယိပ်းမိုဝ်းႁၵ်ႉၵၼ် ႁိမ်းၽၢင်ၼမ်ႉတိူင်းသႂ် ၵႂႃႇလႄႇတီႈႁိမ်းဢွင်ႇၵဝ်ႇႁႃသူ ၼွင်ႉၵႂႃႇလႂ်ပီႈႁဝ်းၶၢၼ်ၸႂ် ဢေႃႈ ယၢမ်းလဵဝ်ၼႆႉ ၼၢင်းမီးလႂ် ဢေႃႈ ၼၢင်းမႂ်းမီးလႂ် ၸၢႆးမႆႈၸႂ်ၸွမ်းၼၢင်းယဝ်ႉ။ ငိၼ်းယူႇၵွပ်ႈမီးဝႆႉၼႂ်းၸႂ် ဢမ်ႇထၢင်ႇပဵၼ်မႃး တၢင်းႁၵ်ႉၼၢင်းသူ ၸင်ႇတေႃႇပီႈႁႂ်ႈပေႃးၶၢၼ်ၸႂ်။ ဢေႃႈ ယၢမ်းလဵဝ်ၼႆႉ ၼၢင်းမီးလႂ် ဢေႃႈ ၼၢင်းမႂ်းမီးလႂ် ၸၢႆးမႆႈၸႂ်ၸွမ်းၼၢင်းယဝ်ႉ ၼၢင်းဝႆႉၵႂႃႇမီးလႂ်။ ဢမ်ႇထၢင်ႇပဵၼ်မႃး တၢင်းႁၵ်ႉၼၢင်းသူ ၸင်ႇတေႃႇပီႈႁႂ်ႈပေႃးၶၢၼ်ၸႂ်။ ဢေႃႈ ယၢမ်းလဵဝ်ၼႆႉ ၼၢင်းမီးလႂ် ဢေႃႈ ၼၢင်းမႂ်းမီးလႂ် ၸၢႆးမႆႈၸႂ်ၸွမ်းၼၢင်းယဝ်ႉ ၼၢင်းဝႆႉၵႂႃႇမီးလႂ်။ ၸူမ်းတႄႉတႄႉၶႃႈ ၵႃႇရဝၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်ႇၵေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၵူႈမိူဝ်ႈၵူႈဝၼ်း ထွမ်ႇယိၼ်းတဵဝ်းငဝ်း တေႃႇထိုင်ပၢႆၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼွၼ်းၵေႃႈဢမ်ႇလပ်း ပီႈၼွင်ႉႁဝ်းၶႃႈၼေႃႈ။ ၶမ်ၸႂ်ၼၼ်ႉ ၼွၼ်းဢမ်ႇလပ်းၶႃႈ၊ ၸႂ်ၸပ်းၼၼ်ႉ ၼွၼ်းဢမ်ႇလႆႈ၊ မႆႈၸႂ်ၼၼ်ႉၵေႃႈ ဢမ်ႇမီးတၢင်းမူၼ်ႈတၢင်းပျေႃႇ ပၢၼ်ပဵၼ်ၵူၼ်းႁဝ်းလူးၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သဵတ်ႈၸႃႇတြႃး မဵတ်ႉတႃႇတြႃး ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် ႁူပ်ႉထူပ်းထိုၵ်ႇၺႃးသေလႄႈ ဢဝ်မႃးထွင်ႇပိုင်ႈပၼ် မၼေႃးၵၢမ်ႇမၵ်ႉႁူဝ်ၸႂ် တူဝ်ၽႂ်ၸႂ်မၼ်း ၵေႃႈတေပဵၼ်ပုၼ်ႈၽွၼ်းလီၶႃႈ။ မၼေႃးၵၢမ်ႇမူတ်းသႂ် ၸႂ်တေၸႅတ်ႈၸၢင်ႇတၢင်းလႅင်းပၢင်ႇထွင်ႇပၼ်၊ ၵႃႇယၵၢမ်ႇမူတ်းသႂ် ၸႂ်ၸႅတ်ႈၸၢင်ႇတၢင်းလႅင်းပၢင်ႇထွင်ႇပၼ် တၢင်းဝူၼ်ႉတၢင်းႁဵတ်းတၢင်းလၢတ်ႈ ဢမ်ႇလႆႈပရမၢတ်ႈ ထၢင်ႇလဵၵ်ႉထိုင်လူင် တေႃႇၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် ပၢၼ်ပဵၼ်ၵူၼ်း တေပဵၼ်ပုၼ်ႈၽွၼ်းလီဢေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူႇ မိူင်းပဵင်း မိူင်းၵူဝ်း မိူင်းလဵၼ်းဢေႃႈ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ် မိူဝ်ႈၽုၵ်ႈပဵၼ်ဝၼ်းလိုၼ်းသုတ်းယဝ်ႉၶႃႈ။ တၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်းဝၢၼ်ႈ သၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်းၵေႃႈ တီႈဝၢၼ်ႈလူင်ဢေႃႈ။ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆး ယႂ်ႇဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ ႁူမ်ႈႁွမ်းပွင် ၵႃႇထႃႇထူတႅမ်ႈတႄႉတႄႉ ၵႃႇထႃႇထူၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇ ၶႃႇထႃႇသၢင်ႈၸႂ် ၽိတ်ႈပၢင်းမိူဝ်းဝႆႈပၼ် တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ယဝ်ႉၵေႃႈ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ၵေႃႈလႆႈတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တီႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႁွမ်းပွင်ၵေႃႈလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဢၵျူဝ်းၼမ်တွၼ်းၽွၼ်းလီ ၵဵဝ်ႇလူၺ်ႈလွင်ႈၵၢၼ်လူႇသၢင်ႈၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ ၵဵဝ်ႇလူၺ်ႈၵၢၼ်လူႇတူၼ်ႈငိုၼ်းဢွၼ်တၢင်းၶဝ်ႈဝႃႈ ၼႂ်းၵၢပ်ႈပၢၼ် ပုတ်ႉထၵေႃးတမ ၽြႃးပဵၼ်ၸဝ်ႈႁဝ်းၶႃႈၼၼ်ႉၵေႃႈ လႆႈမီးၼၢင်းသုၸႃႇတႃႇ တီႈပဵၼ်တၵႃႇမ တၵႃႇလီ တၵႃႇမျၢတ်ႈ လူလွမ်လုမ်းလႃး ၵမ်ႉထွၵ်ႈသႃႇသၼႃႇ ၸဵမ်ၵၢပ်ႈပၢၼ်မိူဝ်ႈၼၼ်ႉ တေႃႇပေႃးထိုင်မႃးဝၼ်းမိူဝ်ႈၼႆႉ သႃႇသၼႃႇ ပုတ်ႉထသႃႇသၼႃႇ လႆႈႁိူဝ်ႈႁိူင်းပိူင်းသႂ်မႃးပဵၼ် 2567 ပီ 67 ဝႃႇ ဝၼ်းမိူဝ်ႈၼႆႉယဝ်ႉၼႆလႄႈ ၼႂ်းၵၢပ်ႈပၢၼ်ပုတ်ႉထၵေႃးတမၽြႃးၼၼ်ႉ လႆႈမီးမႃးဝၼ်းၼိုင်ႈၶႃႈ။ ၼႂ်းၽွင်းယၢမ်းတႄႇငဝ်ႈၶဝ်ႈ ၶၢဝ်းႁိုဝ်ၶၢဝ်းၽူၼ်ၼႆလႄႈ မီးမႃးဝၼ်းၼိုင်ႈ ၼၢင်းသုၸႃႇတႃႇၼႆႉ ဢဵၼ်းဢၢၼ်းတီႈတေၵၢပ်ႈသွမ်းဝၼ်း တေႃႇပုတ်ႉထၵေႃးတမၽြႃးလႄႈ ရႁၼ်းတႃႇ ဢရႁၼ်းတႃႇ တီႈယူႇၵၢၼ်ၵျွင်းလဵဝ်ၵၼ်ၸွမ်း ပုတ်ႉထၵေႃးတမၽြႃးပဵၼ်ၸဝ်ႈ။ ၼၢင်းလႆႈႁႂ်ႈၵေႃႉတီႈပဵၼ်လုၵ်ႈၵိၼ်ၸၢင်ႉ မိူဝ်းပၢင်း ၸဝ်ႈသင်ႇၶႃႇရႁၢၼ်းဝႆႉ ပၢင်းဝႆႉယဝ်ႉၼႆလႄႈ ပေႃးထိုင်ၽွင်းယၢမ်းၸမ်တေထိုင်သွမ်းဝၼ်း မိူၼ်ၼင်ႇဝၼ်းမိူဝ်ႈၽုၵ်ႈမႃး တၢၼ်ႇလီသုင်ႇသွမ်းဝၼ်းယဝ်ႉၼႆလႄႈ ၸိူင်ႉႁိုဝ်လႃႇၼႆ ၽြႃးပဵၼ်ၸဝ်ႈၵေႃႈ ဢမ်ႇပႆႇၵျႂႃႉမႃး၊ ဢရႁၼ်ႇတႃႇသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇၵေႃႈ ဢမ်ႇပေႃႇမႃးႁေၸဝ်ႈႁေပႃး။ ၵမ်းၼၼ်ႉၵေႃႈ ၼၢင်းႁႂ်ႈလႆႈ ၸႂ်ႉဢဝ်လုၵ်ႈၵိၼ်ၸၢင်ႉ မိူဝ်းၸွမ်းၶႆႈတီႈၵျွင်း မိူဝ်းၸွမ်းၶႆႈႁႃ ပုတ်ႉထၵေႃးတမၽြႃး သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇၼႆလႄႈ ဢွၼ်တၢင်းတီႈတေၶဝ်ႈၵႂႃႇၼႂ်းဝဵင်းၵျွင်းၼၼ်ႉ ႁူဝ်း ဢလိူင်ႇဢလႄႇ ၽူၼ်တူၵ်းၼမ်ႉၼွင်းၶႃႈ။ ၽူၼ်ယႂ်ႇၽူၼ်လူင်တူၵ်းလူင်းမႃးသေလႄႈ ၼၢင်းၵေႃႈ ၶဝ်ႈၵႂႃႇၼႂ်းၵၢၼ်ၼႂ်းၵျွင်းဢမ်ႇလႆႈ။ ၵူၺ်းၼႃႇဝႃႈ ႁၼ်ၸွမ်းႁိမ်းၵၢၼ်ႁိမ်းၵျွင်း ၸဝ်ႈသၢင်ႇၸဝ်ႈၸၢင်း လွၼ်ႈၶူဝ်းလဵင်းၵၼ် ဢၢပ်ႇၼမ်ႉၽူၼ်ယူႇၼႆလႄႈ ၼၢင်းၵေႃႉတီႈပဵၼ်လုၵ်ႈၵိၼ်ၸၢင်ႉၵေႃႈ ၼႅတ်ႈၵိုင်ႉၵၢင်ႉ ပဵၼ်ႇပွၵ်ႈမႃးတီႈႁိူၼ်း မႃးၽိတ်ႈမွၵ်ႇလၢတ်ႈပၼ်ၼၢင်းသုၸႃႇတႃႇဝႃႈ တီႈၵျွင်းဢမ်ႇမီးမုၼ်ၸဝ်ႈႁေပႃး ဢမ်ႇမီးသင်ႇၶႃႇရႁၢၼ်း ပုတ်ႉထၵေႃးတမၽြႃး ၸဝ်ႈသၢင်ႇ ၸဝ်ႈသင်ႇၶႃႇသႃႇမၼေႇ ဢမ်ႇမီးႁေၸဝ်ႈႁေပႃး မီးၵူၼ်းလွၼ်ႈပွႆႇပူၺ်ၵၼ်တင်းသဵင်ႈ ဢမ်ႇၼုင်ႈၶူဝ်းၼုင်ႈလဵင်းသင်။ မၼ်းပဵၼ်ၸိူင်ႉၼင်ႇၼႆၼႆလႄႈ ပေႃးၸိူင်ႉၼင်ႇၼၼ် ၼႂ်းၺၢၼ်ႇပိင်ႇၺႃႇၺၢၼ်ႇ တီႈၼၢင်းသုၸႃႇတႃႇလႄႈ ပုတ်ႉထၵေႃးတမၽြႃး ဢၼ်ၼႆႉပိူၼ်ႈ ၸပ်းႁႃၵၼ်လႆႈယူႇယဝ်ႉ။ ၵွပ်ႈပိူဝ်ႈဝႃႈ ၵုသူဝ်ႇၽွၼ်းလီ ပႃႇရမီႇပိူၼ်ႈၼၼ်ႉ မၼ်းယူႇပႃႈၼိူဝ် ၵူၼ်းထမ်ႇမတႃႇ မိူၼ်ၼင်ႇႁဝ်း တေဢမ်ႇႁူႉလႆႈ တေဢမ်ႇႁၼ်လႆႈ။ ၵူၺ်းၼႃႇ ၼၢင်းသုၸႃႇတႃႇၼၼ်ႉ ပိူၼ်ႈပွင်ႇၸႅင်ႈလႅင်းလီယဝ်ႉၼႆလႄႈ ၵမ်းလိုၼ်းသုတ်းမႃး ပိူၼ်ႈၵေႃႈလၢတ်ႈဝႃႈ ၵႂႃႇပၢင်းထႅင်ႈလႄႈ မိူဝ်ႈလဵဝ်ၼႆႉ ပိူၼ်ႈတေမႃးဝႃႈ။ ၵမ်းလိုၼ်းသုတ်းၵေႃႈ ၽြႃးပဵၼ်ၸဝ်ႈ ပုတ်ႉထၵေႃးတမၽြႃး ႁူမ်ႈလူၺ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇၵေႃႈ ပႃးၵၼ်ၵျႂႃႉမႃးတီႈႁိူၼ်း ၼၢင်းသုၸႃႇတႃႇသေလႄႈ လႆႈမႃးပႃးၵၼ်မႃးသုင်းသွမ်းဝၼ်း။ ၼႂ်းၽွင်းယၢမ်းလႆႈမႃးသုင်းသွမ်းဝၼ်းၼႆႉ တီႈႁိူၼ်းၶွင်ၼၢင်းသုၸႃႇတႃႇ သထေးလူင်ၼႆႉ ပီႈၼွင်ႉႁဝ်းၶႃႈၼေႃႈ ၼၢင်းၵေႃႈလႆႈ လၢတ်ႈဝႃႈ ၶႃႈႁဝ်းယွၼ်းပဵၼ်ၸဝ်ႈတႃႇၼ တႃႇတီႈတေလူႇသၢင်ႈၵၢၼ်းၵမ်ဝႃႈ သၢင်ႈပႅင်ႇ တႃႇဝုၼ်ႇပုၼ်ႈၽွၼ်း သင်ႇၶႃႇရႁၢၼ်း တေလႆႈသႂ်ႇ တေလႆႈၼုင်ႈ ဢၢပ်ႇၼမ်ႉ သွၼ်းၼမ်ႉ သွၵ်ႈတႄႇၼမ်ႉ ၼႂ်းၽွင်းယၢမ်းဝႃႇ 3 လိူၼ်။ ၼၢင်းယွၼ်းပဵၼ်ၸဝ်ႈတႃႇၼ ၼႂ်းၵၢပ်ႈပၢၼ်ၼၼ်ႉသေလႄႈ ၸိူဝ်းၸႃႉလႆႈၼပ်ႉယမ်ၼႂ်းပုတ်ႉထသႃႇသၼႃႇ ၵျၢင်ႉၵမ်ၼပ်ႉယမ် သိုပ်ႇသၢၼ်တိုဝ်းၵမ်ၵၼ်မႃး တေႃႇႁၢၼ်ႉထိုင်မိူဝ်ႈလဵဝ်ၼႆႉ ပဵၼ်ပုၼ်ႈၽွၼ်းလီၼႃႇ ထိုင်လႆႈၽိတ်ႈမွၵ်ႇလၢတ်ႈ ႁႂ်ႈပီႈၼွင်ႉတႆး လႆႈပဵၼ်ၸဝ်ႈတႃႇၼၸွမ်းၵၼ် ပဵၼ်ၼင်ႇၼႆၶႃႈ။ ဢမ်ႇၸႂ်ႈဝႃႈ ၵိုင်ႉၵၢင်ႉၵလိုတ်ႈၵလၢတ်ႈ ႁဝ်းလႃႈလီမႃးလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈၶႃႈၼေႃႈ။ မၼ်းမီးၼႂ်းသိုၵ်းပိုၼ်းယူႇ ၼႂ်းပိတၵၢတ်ႈ တီႈပိူၼ်ႈလႆႈတႅမ်ႈဝႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တႄႇဢဝ်ၵၢပ်ႈပၢၼ်ၼၼ်ႉ တီႈၼၢင်းသုၸႃႇတႃႇ ယွၼ်းဢၶႂၢင်ႉတေႃႇ ပုတ်ႉထၵေႃးတမၽြႃး ယွၼ်းပဵၼ်ၸဝ်ႈတႃႇၼ လူႇသၢင်ႈၵၢၼ်းၵမ်ဝႃႈ လူႇသၢင်ႈပႅင်ႇ တႃႇဝုၼ်ႇပုၼ်ႈၽွၼ်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ တေလႆႈၸႂ်ႉသၢင်ႈပႅင်ႇ ၼုင်ႈဢၢပ်ႇၼမ်ႉ သွၵ်ႈတႄႇၼမ်ႉ သွၼ်းၼမ်ႉ ၼႂ်းဝႃႇ 3 လိူၼ် မၼ်းတေပဵၼ်ပုၼ်ႈၽွၼ်းလီၼႆလႄႈ ၼၢင်းထိုင်လႆႈပဵၼ်ၸဝ်ႈတႃႇၼ ပုတ်ႉထပရိသၢတ်ႈၵေႃႈ ၵျၢင်ႉၵမ်ၼပ်ႉယမ် သိုပ်ႇသၢၼ်တိုဝ်းၵမ်ၵၼ်မႃး တေႃႇႁၢၼ်ႉ ပေႃးတေႃႇထိုင် ပီသႃႇသၼႃႇ 2567 ဝႃႇၼႆႉၼေႃႈ။ ၸိူဝ်းၸႃႉလႆႈပဵၼ်ၸဝ်ႈတႃႇၼ ၸွမ်းၵၼ်ၵေႃႈ ၸူမ်းၸွမ်း ဢၼုမေႃးတၼႃႇ သႃႇထုၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈလူႇတူၼ်ႈငိုၼ်းၵေႃႈ ပဵၼ်ပုၼ်ႈၽွၼ်းလီၼႃႇ။ ႁဝ်းၽုၵ်ႇႁဝ်းသွမ်ႈတူၼ်ႈငိုၼ်းဝႆႉလူး တူၵ်းဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် ၵႂႃႇတၢင်းလႂ် မီးငိုၼ်းၸႂ်ႉငိုၼ်းၸၢႆႇ ငိုၼ်းၵဵပ်းငိုၼ်းႁွမ် ငိုၼ်းသိမ်းယူႇတႃႇသေႇ လႆႈပဵၼ်ၸဝ်ႈတႃႇၼ လူႇတဵၼ်းၵမ်ဝႃႈ တၢင်းႁိူဝ်ႈႁိူင်းပိူင်းသႂ်ၼၼ်ႉၼႃႇ ထွင်ႇပိူင်းပၼ်ၼမ်ႉ ၵၢမ်ႇၵျူဝ်ႇၸတႃႇဝႃႇသၼႃႇႁဝ်း ႁိူဝ်ႈႁိူင်းပိူင်းသႂ်သေလႄႈ ႁဵတ်းဢၼ်လႂ် ဝူၼ်ႉဢၼ်လႂ် လၢတ်ႈဢၼ်လႂ် ၵျၢမ်ႇဢၼ်လႂ် ဢမ်ႇမီးတၢင်းတုၵ်ႉၶယၢပ်ႇၵိၼ်းတေႃႇႁဝ်း။ ပေႃးႁဝ်းဢမ်ႇမီးတၢင်းႁိူဝ်ႈႁိူင်းပိူင်းသႂ်တႄႉ ဢီႈသင်ၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တူၵ်းတၢင်းလပ်းသိင်ႇၽိတ်း ဢိတ်းဢိတ်းဢွၼ်ႇဢွၼ်ႇ ဢဝ်လေႃးၽ တေႃးသ တၼ်ႇႁႃႇ ထူဝ်းတၢင်း ၸႂ်လမ်ၸႂ်ပိတ်း ၸႂ်ဝူၼ်ႉၸႂ်ဢွၼ်ႇ ႁွၼ်ႇတေလႆႈမီးငိုၼ်းသႅၼ်ငိုၼ်းလၢၼ်ႉ မိူၼ်ပိူၼ်ႈ မၼ်းယၢပ်ႇဢိူဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉလႆႈပဵၼ်ၸဝ်ႈတႃႇၼၸွမ်းၵၼ်ၵေႃႈ ၸူမ်းသိူဝ်းၸွမ်း ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼုမေႃးတၼႃႇ သႃႇတုၸွမ်း ၸိုဝ်ႈဝႃႈ ၸၢႆးၼၢႆး တႃႇၼၢင်းဢေႃႈ ႁူမ်ႈလူၺ်ႈၼႃႈႁိူၼ်းတႃယေး ၽွမ်ႉၽဵင်ႇၽွမ်ႉႁူမ်ႈၵၼ် လႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ႁူမ်ႈႁွမ်းပွင်မႃးထႅင်ႈ 100 ဝၢတ်ႇၶႃႈ။ ဢၼုမေႃးတၼႃႇ သႃႇတုၸွမ်း ၸိုဝ်ႈဝႃႈ ၼၢင်းၶမ်းဢုၼ်ႇ မႄႈပႃႈသႅင်ၶႃႈ။ ၼွင်ႉပီႇယႃႇၽွၼ်း ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ။ လူႇပၼ်ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ ဝတ်ႉထုငိုၼ်းထႅင်ႈ ႁႃၶၼ် 50 ဝၢတ်ႇ ပတ်ႉတႃႇ သႃႇတု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼၢင်းယုင်ႈ ၼွင်ႉယိင်းၽီႇ ႁူမ်ႈလူၺ်ႈၼႃႈႁိူၼ်းတႃယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေး ဝတ်ႉထုငိုၼ်းမႃးထႅင်ႈ 100 ဝၢတ်ႇ ဢၼုမေႃးတၼႃႇ သႃႇတုၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးၼၢႆးၶမ်းၶျူၼ်း ယဝ်ႉၵေႃႈ ၼၢင်းသႃလူႇ ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ ဢၼုမေႃးတၼႃႇ သႃႇတုၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸႃႉ ၼၢင်းလႅင် ၼၢင်းလႅင် ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ ႁူၵ်းၶၼ် 60 ဝၢတ်ႇ သႃႇတု ဢၼုမေႃးတၼႃႇၶႃႈ။ ၽူႈတီႈဢမ်ႇႁႂ်ႈႁေႃးၵေႃႈလႆႈ ဢမ်ႇလႆႈတႅမ်ႈၼႃႇမၸိုဝ်ႈသဵင်မႃး တႅမ်ႈၼႃႈထူင်ထွင်းဝႃႈ 100 ဝၢတ်ႇ ၵီႈလိတ်ႈတူၺ်း ထူၵ်းတူၺ်း ၼႂ်းထူင်ၼႂ်းထွင်း ဝတ်ႉထုငိုၼ်းသမ်ႉမီး 106 ၶၼ် 160 ဝၢတ်ႇ ယွၼ်းဢၶႂၢင်ႉလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၼေႃႈ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႉ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇ ၸမ်ပေႇၵေႃႈလႆႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေၶၢႆႉ တီႈယူႇတီႈၵိၼ်ၵေႃႈ ယွၼ်းႁႂ်ႈလႆႈပဵၼ်ဝၼ်းပုတ်ႉတႁူး ဝၼ်းပုတ်ႉတီႈ 17 ၼၼ်ႉၼေႃႈ။ ယဝ်ႉၵေႃႈ ၵျႃႇသပတေး ဝၼ်းၽတ်း ဝၼ်းၽတ်းတီႈ 18 13 ၶမ်ႈၼၼ်ႉ လႆႈလီၶႃႈ။ ဝၼ်းတီႈ 15 လူး ၶၢႆႉသုတ်ႉႁႃၵၼ်ၸွင်ႇလီ။ ဝၼ်းၼၼ်ႉပဵၼ်ဝၼ်းၽီၵိၼ်ၵူၼ်း လွင်ႈၵူၼ်းဢမ်ႇပႆႇလီႁဵတ်းၼေႃႈ။ ၵူၺ်းၼႃႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်ၸူၵ်ႈဢဝ်လၢပ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႂၢႆႇလႆႈ ၼႂ်းဝဵင်းၵေႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႉ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇၶီႇၵႂႃႇတီႈမႄႈထႃႉၼေႃႈ။ တီႈဢၼ်ၼႆႉၶႃႈ သႅင်ႇမႄႈပႃႈမႃးလီးၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပေႃးယူႇတၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 13 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉ လႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ် 8 မႂ်ႇ ၶိုၼ်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး။ မိူဝ်ႈၽုၵ်ႈတေလႆႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ဝႆႈၽြႃး ႁပ်ႉၶၢမ်ႇ တုင်းသုင်းသွင်ႇထၢပ်ႈ ထႅင်ႈပိၼ်ႇၸသီႇလႁႃႈပႃး ၵျူဝ်းၸႃး ၵျူဝ်းၸႃး ထွမ်ႇလိၵ်ႈထွမ်ႇတြႃးၸွမ်းၵၼ်။ မိူဝ်ႈၽုၵ်ႈ ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024၊ ပီၵေႃးၸႃႇ 1386 ၶု။ မိူဝ်ႈလဵဝ်ပဵၼ်ပီၼၵႃး ငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၼေႃႈ။ မိူဝ်ႈၽုၵ်ႈၼႆႉ ႁူမ်ႈႁွမ်းပွင် ပဵၼ်ဝၼ်းလိုၼ်းသုတ်းၼေႃႈ တီႈဝတ်ႉၽြႃးသိင် တီႈၵျွင်းဝတ်ႉၽြႃးသိင် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ တီႈမႄႈပႃႈဝၼ်းၼႃး ယူႇၽၢႆႇၶႂႃမိုဝ်းႁဝ်းၶႃႈ ဝၢႆႇၼႃႈၶဝ်ႈၵျွင်းၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇၵေႃႈ လႆႈယူႇၶႃႈ။ ၵူၺ်းၼႃႇဝႃႈ ဢမ်ႇမျၢတ်ႈၼမ်ႉတွၼ်း မီးမွၵ်ႈ 60-70 ပဵၼ်ၼင်ႇၼႆၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃးတေႇၸႃႉ ႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီတေႇၸႃႉဢွၵ်ႇတိုၵ်းယိုဝ်း တေလႆႈလူႉသုမ်း ဢမ်ႇလီႁဵတ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး ပၢႆႈဢမ်ႇပေႃး ပဵၼ်ဝၼ်းၽီၵိၼ်ၸၢင်ႉပႃး ဢမ်ႇလီတေႇၸႃႉသိုဝ်ႉၸၢင်ႉမႃးလဵင်ႉ တေႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉသတ်းလဵင်ႉ ငိူင်ႉဝႄႈၸၢင်ႉမဵဝ်းလဵဝ် လႆႈယူႇၶႃႈ လွင်ႈၼႆႉ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈမရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ။ ဝၼ်းမိူဝ်ႈၽုၵ်ႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ တႃႇႁဵတ်းလႆႈၼၼ်ႉ လွင်ႈၽုၵ်ႇလွင်ႈသွမ်ႈ ဢဝ်ယွတ်ႈဢဝ်ဝႂ်လႆႈယူႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ ၵွပ်ႈပိူဝ်ႈပဵၼ်ဝၼ်းမႁႃႇသရေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီမႃး ပႂ်ႉႁိူၼ်းပႂ်ႉယေး သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ်လႆႈယူႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉတႄႉ ယွၼ်းႁႂ်ႈလႆႈပဵၼ်ဝၼ်းတၼင်းလႃး ဝၼ်းၸၼ်ထီႉ 15 ၵၢင်ၼႂ်လႆႈ ၵၢင်ၶမ်ႈလီ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ဢဝ်လႅမ်ႈၸေးၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉတၢင်းမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉၶႃႈ။ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းၽွင်း တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတင်းလၢႆၶႃႈ။ ပီႈၼွင်ႉလႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း မိူင်းတႆးပွတ်းႁွင်ႇ ပုၵ်ႈၸေႃႇၵူဝ်းၵႆႇ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလိုၼ်းသုတ်းၼေႃႈ တႃႇႁူမ်ႈႁွမ်းပွင်ၵၼ်ၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်း တၢင်းယူႇတၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် တိူင်းၵၢဝ်ႇလွင်ႈလႂ် သၼ်ႇထၵၢင်ႉၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုင်ၺႃး ၵဵဝ်ႇၸႃးလွင်ႈလႂ် ၵေႃႈႁႂ်ႈလႆႈၶိုၼ်ႈယႂ်ႇမၢၵ်ႈမီး တူဝ်းတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမ ၸိုဝ်ႈသဵင်သႂ်ႇတီႈလႅမ်တဵၼ်း ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉ တူဝ်မုၼ်း သြႃႇသမႃးတႄႉတႄႉ တီႈလႆႈၵျုၵ်ႉမုၼ်း ပဝ်ႇၶႃႇထႃႇ သၢင်ႈၸႂ်ၶိုင်ပွင်ပၼ်ယဝ်ႉ လႆႈၽိတ်ႈပၢင်းၵႂႃႇဝႆႉပၼ် ပုၵ်ႈၸေႃႇၶွင်တႄႉတႄႉမႃးတႆႈ ႁႂ်ႈလႆႈႁူပ်ႉ ႁႂ်ႈလႆႈထူပ်း ႁႂ်ႈလႆႈထိုင် ႁႂ်ႈလႆႈၺႃး တၢင်းၵဵဝ်ႇၸႃး ႁႂ်ႈလႆႈဢွင်ႇၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ငိုၼ်းၶမ်း ဢေႃႈ ငိုၼ်းၶမ်း ဢေႃႈ ငိုၼ်းၶမ်း ဢေႃႈ။ ပေႃးမီးငိုၼ်းၶမ်းၸွင်ႇတေလီၼွင်ႉဢိူၺ်း၊ ပေႃးမီးငိုၼ်းၶမ်းၸွင်ႇတေလီ။